မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ၶလိပ်ႉဝီႇတီႇဢူဝ်ႇ ပၢင်တိုၵ်း ဢိတ်ႇသရေးလႄႈ တင်းဢီႇရၢၼ်း လႆႈတိုၵ်းယိုဝ်းၵၼ်။ ဢၼ်ပီႈၼွင်ႉၶဝ် လႆႈႁၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ လႆႈဝႃႈပဵၼ်မိူင်းဢိတ်ႇသရေးၶႃႈၼေႃႈ ဢၼ်ထုၵ်ႇဢီႇရၢၼ်းၶဝ် ယိုဝ်းမႃးသႂ်ႇ လႆႈဝႃႈမီးလွင်ႈလူႉယႂ်ႇသုမ်းၼမ် မိူၼ်ၵၼ်တႄႉတႄႉဝႃႈၶႃႈၼေႃႈ။ ဢမ်ႇဝႃႈတေပဵၼ်ႁိူၼ်းယေး ဢမ်ႇဝႃႈတေပဵၼ်ၶိူင်ႈမိၼ် ဢမ်ႇဝႃႈတေပဵၼ်ၶူဝ်းၶွင် ဢုတ်ႉၸႃႇပိတ်ႉၸီး ၵူၼ်းမိူင်း လႄႈ ၶွင်တပ်ႉသိုၵ်းဢိတ်ႇသရေးၶဝ်ၼႆႉၵေႃႈ မီးလွင်ႈလူႉယႂ်ႇသုမ်းၼမ် တႄႉတႄႉဝႃႈၶႃႈၼေႃႈ။ ၼႆႉၵေႃႈတေပဵၼ် တပ်ႉသိုၵ်းဢမေႇရိၵၢၼ်ႇၶႃႈ ႁၢင်ႈႁႅၼ်း တႃႇတေၸွႆႈဢိတ်ႇသရေးၶႃႈၼေႃႈ။ ဢၼ်ၼႆႉ ဢမေႇရိၵၢၼ်ႇၶဝ်ၼႆႉၵေႃႈ ဝၼ်းမိူဝ်ႈၼႆႉ တူဝ်ႇၼႄႇထရမ်ႉ လႆႈဢွၵ်ႇမႃးပိုၼ်ၽၢဝ်ႇ ပိုတ်ႇၾႆးၶဵဝ် ႁႂ်ႈဢိတ်ႇသရေး ယိုဝ်းပႅတ်ႈၽူႈၼမ်းဢီႇရၢၼ်း ပေႃးဢမ်ႇၸႂ်ႈၸိူင်ႉၼၼ် ပၢင်တိုၵ်းတေဢမ်ႇယဝ်ႉလႆႈၼႆ။ ဢၼ်ၼႆႉ ဢမေႇရိၵၢၼ်ႇၵေႃႈ ဢွၵ်ႇမႃးပိုၼ်ၽၢဝ်ႇ ႁႂ်ႈတိုၵ်းယိုဝ်းပႅတ်ႈ ၽူႈၼမ်းဢီႇရၢၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမေႇရိၵၢၼ်ႇၶဝ်ၼႆႉ တေသူင်ႇၶိူင်ႈလၢၵ်ႈၼၢၵ်ႈၶဝ် ဢိူမ်ႈၸမ်ဝႆႉ ဢီႇရၢၼ်းၵူႈၽၢႆႇၶႃႈၼေႃႈ။ ယဝ်ႉၵေႃႈ ဢမ်ႇဝႃႈတေပဵၼ်တၢင်းတႃဝၼ်းဢွၵ်ႇၵၢင် လႄႈ မိူင်းဢူၺ်းလီၶွင်ဢိတ်ႇသရေးၶဝ်ၵေႃႈလီ မိူင်းဢူၺ်းလီၶွင်ဢမေႇရိၵၢၼ်ႇၶဝ်ၵေႃႈလီၼႆႉ ဢွၼ်ၵၼ်ႁၢင်ႈႁႅၼ်းဝႆႉၵူႈၽၢႆႇၶႃႈ။ ဢၼ်ၼႆႉၵေႃႈ လႆႈဝႃႈတေပဵၼ်ပၢင်တိုၵ်းယႂ်ႇ ဢဝ်ၵႂႃႇဢဝ်မႃး ၸၢင်ႈယဵၼ်းပဵၼ်ပၢင်တိုၵ်းၵမ်ႇၽႃႇ လုမ်ႈၾႃႉပွၵ်ႈၵမ်းသၢမ်ၵေႃႈ ပဵၼ်လႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ ယူႇတီႈဢမေႇရိၵၢၼ်ႇ လႄႈတင်းဢိတ်ႇသရေးၶဝ် ၼႅတ်ႈႁၢင်ႈႁႅၼ်း တႃႇတေၵဵပ်းပႅတ်ႈ ၽူႈဢွၼ်ႁူဝ်ဢီႇရၢၼ်းၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ပၢင်တိုၵ်းတေဢမ်ႇၵိုတ်းလူင်းလႆႈၼႆ။ ဢၼ်ၼႆႉၵေႃႈ ႁဝ်းၶႃႈမႃးတေႃႇတႆႇၶႆႈၼႄၵၼ် တၢင်ႇၼႄပၼ် ႁႂ်ႈလႆႈႁၼ်ၵၼ်ၶႃႈၼေႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈၶိုၼ်းသိုပ်ႇတူၺ်း ငဝ်းလၢႆးၶၢဝ်ႇ ပၢင်တိုၵ်းၵၢၼ်သိုၵ်း တီႈတၢင်းမိူင်းဢိတ်ႇသရေး လႄႈတင်းဢီႇရၢၼ်း ထႅင်ႈဢိတ်းၼိုင်ႈၶႃႈၼေႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 18 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်တိုဝ်ႉတၢင်းၶၢဝ်းယၢမ်း တူဝ်တၼ်းသေလႄႈ မႃးႁူပ်ႉထူပ်းၺႃးၵၼ်ၼႆႉ ဢၼ်ၶႂ်ႈမႃးလၢတ်ႈဝၼ်းမိူဝ်ႈၼႆႉၵေႃႈ ၵဵဝ်ႇလူၺ်ႈလွင်ႈ ပၢင်တိုၵ်း ဢီႇရၢၼ်းလႄႈ ဢိတ်ႇသရေးၶႃႈၼေႃႈ။ ဢိတ်ႇသရေးၼႆႉ တၢင်းမိူင်းႁဝ်းၵေႃႈ ၵမ်ႈၼမ် ၶဝ်လႆႈႁွင်ႉၸွမ်းမၢၼ်ႈ ၶဝ်လႆႈႁွင်ႉဝႃႈ ဢိတ်ႇသရေးၶႃႈၼေႃႈ။ ၵူၺ်းၵႃႈ ၶႃႈသမ်ႉယူႇတၢင်းမိူင်းထႆးၼႆႉ ၵေႃႈလႆႈႁွင်ႉၸွမ်းထႆးၼႃႇ။ တႄႉတႄႉမၼ်း ဢိတ်ႇသရေးၶဝ်ၵေႃႈ ၶဝ်ႁွင်ႉတူဝ်ၶဝ်ၵေႃႈ ႁွင်ႉဢိတ်ႇသရေးယူႇၶႃႈၼႃႇ။ ၵူၺ်းၵႃႈ တၢင်းမၢၼ်ႈၼႆႉ မၼ်းပီႇၼႃႇ ၶဝ်ၵေႃႈႁွင်ႉဝႃႈ ဢိတ်ႇသရေးၼၼ်ႉၶႃႈၼေႃႈ။ မၢၼ်ႈၼႆႉ ၶဝ်ႁွင်ႉၸွမ်းၸိုဝ်ႈပိူၼ်ႈ မၼ်းပီႇၼေႃႈ။ တွၼ်ႈၼၼ်ႉ ၶဝ်ႁွင်ႉတႆးၶဝ်ၵေႃႈ တႆးၼႆႉ ၶဝ်ႁွင်ႉလႆႈၶႃႈၼႃႇ၊ ၶဝ်ၵေႃႈလႆႈဝႃႈ ႁွင်ႉသႅၼ်းၼႆၼၼ်ႉၶႃႈၼေႃႈ။ မၢၼ်ႈၼႆႉ ဢမ်ႇဝႃႈၶဝ်ႁွင်ႉၸိုဝ်ႈၽႂ်ၵေႃႈယဝ်ႉ ၶဝ်တေႁွင်ႉပီႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၵေႃႈ မႃး ၶဝ်ၵေႃႈမႃးယူႇၼႂ်းမိူင်းထႆးၼႆႉ ထွမ်ႇတူၺ်း ဢိတ်ႇသရေးၶဝ်ႁွင်ႉတူဝ်ၶဝ်ၵေႃႈ ၶဝ်ၶိုၼ်းႁွင်ႉဢိတ်ႇသရေးဢိူဝ်ႈၶႃႈၼႃႇ။ ၵူၺ်းၵႃႈ မၼ်းၵေႃႈတေမိူၼ်ႁဝ်းၼႆႉ လိင်ႈၵဝ်ႇ ယွၼ်ႉပိူဝ်ႈ ယွၼ်ႉမၼ်းပဵၼ်သဵင်ၶွင်ၶဝ်ၶႃႈၼေႃႈ။ ဢၼ်ၼၼ်ႉ ႁဝ်းႁွင်ႉၸွမ်းသဵင်ထႆးၼႆႉ မၼ်းၵေႃႈတေမီးလွင်ႈ ဢမ်ႇၽဵၼ်ႈလီၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ ၸိူင်ႉၵေႃႈလီၼႆႉ ႁဝ်းၶႃႈမႃးတူၺ်း ပၢင်တိုၵ်းဢၼ်ၼႆႉ မၼ်းပဵၼ်ပၢင်တိုၵ်းဢၼ်လီသူၼ်ၸႂ်တႄႉတႄႉဝႃႈ မၼ်းၸၢင်ႈလုၵ်ႉဢဝ်တီႈပၢင်တိုၵ်းဢိတ်ႇသရေးလႄႈ ဢီႇရၢၼ်းၼႆႉ ၸၢင်ႈယဵၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၵေႃႈပဵၼ်လႆႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းလၢႆလၢႆမိူင်းၵေႃႈ ဢွၼ်ၵၼ်တိတ်းတၢမ်း ဢွၼ်ၵၼ်သူၼ်ၸႂ်သႂ်ႇၸႂ် တင်းၼမ်တင်းလၢႆၶႃႈ လွင်ႈပၢင်တိုၵ်း ဢိတ်ႇသရေးလႄႈတင်း ဢီႇရၢၼ်းၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ မၼ်းမီးလွင်ႈၶိုပ်ႈၼႃႈ လွင်ႈဝႃႈ တပ်ႉသိုၵ်းဢိတ်ႇသရေးၶဝ် ယိုတ်းၶွင်ၼေႃႈ ယိုတ်းၵုမ်းၵမ် ၼႃႈၵၢင်ႁၢဝ် ၼႃႈၾႃႉၶွင်ဢီႇရၢၼ်းလႆႈမူတ်းယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်ၽူႈၼမ်းဢီႇရၢၼ်းၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပၢႆႈဝႆႉယူႇတႂ်ႈႁူးလိၼ်ၶႃႈၼေႃႈ၊ ပၢႆႈဝႆႉယူႇတႂ်ႈႁူးလိၼ် ဢမ်ႇၸၢင်ႈယူႇၼိူဝ်လိၼ်ယဝ်ႉၶႃႈၼေႃႈ။ ပေႃးယူႇၼိူဝ်လိၼ်ၼႆ လႅပ်ႈတေဢမ်ႇလွတ်ႈၶႃႈၼေႃႈ။ ၵမ်းၼႆႉ ဢႃႇယႃႇတလေႃး ဢလီႇ ၶႃႇမေႇၼီႇဢီႇၼႆႉ မၼ်းၵေႃႈလႆႈဝႃႈပဵၼ်ပရထႃးၼႃးထိပေႃးတီး ၶဝ်ၼႆႉ မၼ်းပဵၼ်ၸိူဝ်ႉသၢႆ ဢၼ်ၵဵဝ်ႇၶွင်ႈၼႂ်းလွင်ႈၵၢၼ်သႃႇသၼႃႇ ၽူႈၼမ်းသႃႇသၼႃႇၼၼ်ႉၶႃႈၼေႃႈ။ တႄႉတႄႉမၼ်းၼႆႉ မၼ်းႁိမ်ဢဝ်ဢႃႇၼႃႇၼႆႉ မၼ်းႁိမ်ဢဝ်တီႈၼႂ်းၸဝ်ႈၸၢႆးမႃးၶႃႈၼေႃႈ။ ၸဝ်ႈၸၢႆးၼႆႉ မၢႆထိုင် ပဵၼ်လုၵ်ႈၸဝ်ႈႁေႃၶမ်းၼၼ်ႉၶႃႈၼေႃႈ။ မၼ်းႁိမ်ဢဝ်မႃး ၵမ်းၼႆႉ မိူဝ်ႈလဵဝ်ၼႆႉ မိူင်းဢီႇရၢၼ်းၼႆႉ ၵူၼ်းမိူင်းဢီႇရၢၼ်း ဢၼ်ပိူၼ်ႈလႆႈပၢႆႈဢွၵ်ႇဝၢၼ်ႈယၢၼ်မိူင်းႁေ ဢၼ်လႆႈလုၵ်ႉၶိုၼ်ႈတေႃႇသူႈတေႃႇ ၽူႈၼမ်းသႃႇသၼႃႇၸိူဝ်းၼႆႉၼႆႉ ၶဝ်ဢွၵ်ႇၵႂႃႇယူႇၼွၵ်ႈမိူင်း ယဝ်ႉၵေႃႈ ၶိုၼ်းပၼ်ႁႅင်းဢိတ်ႇသရေးၶႃႈၼေႃႈ။ ယဝ်ႉၵေႃႈ ပၼ်ႁႅင်းႁႂ်ႈဢမေႇရိၵၢၼ်ႇၼႆႉ ပူတ်းပႅတ်ႈ ဢၼ်ပဵၼ် ဢႃႇယႃႇတလေႃးၼႆႉၶႃႈၼေႃႈ၊ ဢႃႇယႃႇတလေႃး ဢလီႇ ၶႃႇမေႇၼီႇဢီႇၼႆႉၶႃႈၼႃႇ၊ မိူၼ်ၸိူင်ႉၼင်ႇ ၽူႈၼမ်းၵေႃႉမိူဝ်ႈလဵဝ်ၼႆႉၶႃႈၼႃႇ။ ၵမ်းၼႆႉ ၵူၼ်းဢၼ်ယူႇၼႂ်းမိူင်းတႄႉ တိုၵ်ႉပၼ်ႁႅင်းၽၢႆႇ ဢႃႇယႃႇတလေႃးယူႇၶႃႈၼႃႇ။ ၵူၺ်းၵႃႈ ၵူၼ်းဢၼ်ယူႇၼွၵ်ႈမိူင်းၼႆႉ မၼ်းပၼ်ႁႅင်းၽၢႆႇၸဝ်ႈၸၢႆးၼေႃႈ။ ဢၼ်ပဵၼ်ၸဝ်ႈၸၢႆးၼႆႉ တႄႉတႄႉၼႆႉ ဢႃႇၼႃႇၼႆႉ မၼ်းလူဝ်ႇလႆႈပဵၼ်ဢႃႇၼႃႇၸဝ်ႈၸၢႆးၵေႃႉယိပ်းမိူင်း။ မိူဝ်ႈပၢၼ်ၸဝ်ႈၸၢႆးၵေႃႉယိပ်းမိူင်းၼႆႉ မိူင်းဢီႇရၢၼ်းၶဝ်ၼႆႉ ပဵၼ်မိူင်းၶိုၼ်ႈယႂ်ႇ ယဝ်ႉၵေႃႈ လႆႈတၢင်းၸွႆႈထႅမ် တီႈတႃဝၼ်းတူၵ်း ယူးရူပ်ႉၶဝ် တင်းၼမ်တင်းလၢႆၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၽူႈၼမ်းသႃႇသၼႃႇၼႆႉ မႃးယိုတ်းပႅတ်ႈဢႃႇၼႃႇၸဝ်ႈၸၢႆးယဝ်ႉၼႆ ပိၵ်ႉၵၼ်ႈပႅတ်ႈ ဢဝ်သႃႇသၼႃႇၼႆႉမႃး တဵၵ်းပႅတ်ႈမိူင်းၵူၼ်းမိူင်းဢီႇရၢၼ်းၶဝ်ယဝ်ႉၵေႃႈ ဢမ်ႇၸၢင်ႈ ဢၼ်လႂ်ၵေႃႈပဵၼ်ဢၼ်လွင်ႈၵိတ်ႇၶွင်ႈ ဢၼ်လႂ်ၵေႃႈပဵၼ်လွင်ႈႁႄႉႁၢမ်ႈတင်းၼမ်တင်းလၢႆလႄႈ ၵမ်းၼႆႉ ႁဵတ်းၸိူင်ႉၼႆသေ တၢင်းၽၢႆႇဢမေႇရိၵၢၼ်ႇၶဝ်ၵေႃႈ ဢမ်ႇယွမ်းႁပ်ႉလႆႈ တၢင်းတႃဝၼ်းတူၵ်းၶဝ်ၵေႃႈ ၵမ်ႈၼမ်ဢမ်ႇယွမ်းႁပ်ႉလႆႈ လွၵ်းလၢႆးႁဵတ်းသၢင်ႈဢဝ်သႃႇသၼႃႇ ဢုပ်ႉပိူင်ႇၽွင်းငမ်းမိူင်းၼၼ်ႉၶႃႈၼႃႇၼေႃႈ။ သႃႇသၼႃႇဝႃႈၼႆႉ ၶဝ်ၸႂ်ႉလွၵ်းလၢႆးဢၼ်ဝႃႈ ပေႃးဢမ်ႇႁဵတ်းမိူၼ်ႁဝ်း ပေႃးဢမ်ႇႁဵတ်းမိူၼ်ၵဝ် မၼ်းမီးၶေႃႈၵႂၢမ်းဢၼ်ၼႆႉမႃးၸႂ်ႉတိုဝ်းၼၼ်ႉၶႃႈၼႃႇၼေႃႈ။ တေလႆႈၸွမ်းၽိင်ႈသႃႇသၼႃႇ ဢၼ်လႆႈယၢမ်ႈသင်ႇသွၼ်မႃးၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ၵူၼ်းၵၢပ်ႈပၢၼ်မႂ်ႇသမ်ႉ သႃႇသၼႃႇၵေႃႈ သုၼ်သႃႇသၼႃႇၵူၺ်း ၵူၺ်းၵႃႈ ဢၼ်တႃႇတေပူၵ်းပွင်ဝၢၼ်ႈမိူင်း ၵူၼ်းမိူင်းၶိုၼ်ႈယႂ်ႇၼၼ်ႉ မၼ်းလမ်ႇလွင်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တင်းသွင်ၽၢႆႇ ပဵၼ်ၵႂႃႇသွင်ၵိူင်းၼၼ်ႉၶႃႈၼႃႇၼေႃႈ။ ၽၢႆႇၼိုင်ႈၼႆႉ ပၼ်ႁႅင်းၽၢႆႇသႃႇသၼႃႇ ဢဝ်သႃႇသၼႃႇၼႆႉ ဢုပ်ႉပိူင်ႇၽွင်းငမ်းမိူင်းၵႂႃႇၼေႃႈ။ ၵမ်းၼႆႉ ထႅင်ႈၽၢႆႇၼိုင်ႈသမ်ႉ ဢဝ်ပၵ်းပိူင်လၵ်းမိူင်းၼႆႉ ဢုပ်ႉပိူင်ႇၽွင်းငမ်းမိူင်းၵႂႃႇၼႃႇ။ ၽၢႆႇလႂ်ၽိတ်းသေဢမ်ႇဝႃႈ ၽၢႆႇၼၼ်ႉတေလႆႈႁပ်ႉဢဝ်ပုၼ်ႈၽွၼ်းတၢင်းၽိတ်း၊ ၽၢႆႇလႂ်တေဢမ်ႇၽိတ်းၵေႃႈ ႁႂ်ႈမၼ်းမီးၸၢင်ႈ မီးတိုဝ်ႉတၢင်း တႃႇတေလႆႈတေႃႇသူႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၼႂ်းမိူင်းဢီႇရၢၼ်းၼႆႉ မၼ်းပဵၼ်ၵႂႃႇသွင်ၵိူင်းၸိူင်ႉၼႆ။ ဢၼ်ပဵၼ် မၼ်း ဢၼ်ပဵၼ်ဢီႇရၢၼ်း ဢၼ်ၵေႃႉမိူဝ်ႈလဵဝ်ၼႆႉၶႃႈၼႃႇ ဢႃႇယႃႇတူဝ်ႇလႃႇ ဢႃႇလီႇ ၶႃႇမေႇၼီႇဢီႇၼႆႉ ဢၼ်ပဵၼ်ပရထႃးၼႃးထိပေႃးတီး ၵေႃႉမိူဝ်ႈလဵဝ်ၼႆႉၶႃႈၼႃႇ မၼ်းတေပဵၼ်သၢႆသျီႇဢႃႇၶႃႈၼေႃႈ သၢႆသျီႇဢႃႇ။ ဝႃႈသၢႆသျီႇဢႃႇၼႆႉ ၶဝ်တေပဵၼ်ဢၼ်လဵဝ်ၵၼ်တင်း ပႃႇသျႃႇဢႄႇလ် ဢႃႇသၢတ်ႉၼေႃႈ ၽူႈၼမ်းသီးရီးယႃး ယဝ်ႉၵေႃႈပဵၼ်ဢၼ်လဵဝ်ၵၼ်တင်း ႁိတ်ႉပူဝ်ႇလႃႇ ဢၼ်ယူႇၼႂ်းမိူင်းလေႇပႃႇၼွၼ်ႇ ယဝ်ႉၵေႃႈပဵၼ်ဢၼ်လဵဝ်ၵၼ်တင်း ၸုမ်းႁူႇတီႇ ဢၼ်ယူႇဝႆႉၼႂ်းမိူင်းယေႇမႅၼ်ႇ ယဝ်ႉၵေႃႈပဵၼ်ဢၼ်လဵဝ်ၵၼ်တင်း ၸုမ်းႁႃႇမၢတ်ႉ ဢၼ်ယူႇၼႂ်းမိူင်းပႃႇလႅတ်ႉသတၢႆး။ ၶဝ်ၸိူဝ်းၼႆႉပဵၼ်ၶိူဝ်းၶၢႆႇလဵဝ်ၵၼ်မူတ်းၶႃႈၼႃႇ ၶဝ်ပဵၼ်ၶိူဝ်းၶၢႆႇလဵဝ်ၵၼ်မူတ်း။ ယွၼ်ႉပိူဝ်ႈၸိူင်ႉၼႆၼႆ ၵမ်းၼႆႉၼႆႉ ပၢင်တိုၵ်းတီႈၼႆႈၼႆႉ ႁဵတ်းႁိုဝ်လႄႈဝႃႈ မၼ်းၸၢင်ႈၸၼ်ဢဝ်လၢမ်းလုၵ်ႉလၢမ်းၵႂႃႇပဵၼ်ပၢင်တိုၵ်း ဢၼ်လုၵ်ႉလၢမ်းၵႂႃႇတၢင်းတႃဝၼ်းဢွၵ်ႇၵၢင်သေဢမ်ႇၵႃးၼႆႉ မၼ်းၸၢင်ႈယဵၼ်းပဵၼ်ပၢင်တိုၵ်း ၵမ်ႇၽႃႇပွၵ်ႈၵမ်းသၢမ်မႃးထႅင်ႈၼႆႉ တီႈၼႆႈၼႆႉ ႁဵတ်းႁႂ်ႈၵူၼ်းတင်းၼမ်ဢွၼ်ၵၼ်မႆႈၸႂ်တႄႉတႄႉၶႃႈၼေႃႈ။ ႁိုဝ်လႃႇၼႆ ၽၢႆႇတၢင်းဢမေႇရိၵၢၼ်ႇ တူဝ်ႇၼႄႇထရမ်ႉ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ မၼ်း မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းၸင်ႇဢွၵ်ႇမႃးပိုၼ်ၽၢဝ်ႇဝႃႈ ဢႃႇယႃႇတူဝ်ႇလႃႇၼႆႉ မၼ်းၵေႃႈယူႇတီႈလႂ်ၵေႃႈ ႁဝ်းႁူႉတီႈယူႇမၼ်းၸႅင်ႈလႅင်းယဝ်ႉ မၼ်းထိုင်ၶၢဝ်းယၢမ်းလူဝ်ႇလႆႈယွမ်းသုမ်း မၼ်းဝႃႈဝႆႉၸိူင်ႉၼႆၶႃႈၼႃႇ။ ဢမေႇရိၵၢၼ်ႇၼႆႉၼႃႇ တူဝ်ႇၼႄႇထရမ်ႉၼႆႉ ႁႂ်ႈဢႃႇယႃႇတူဝ်ႇလႃႇၼႆႉယွမ်းသုမ်း။ ဢႃႇယႃႇတူဝ်ႇလႃႇၼႆႉ မၢႆထိုင်ပရထႃးၼႃးထိပေႃးတီးၶႃႈၼေႃႈ။ ၶႃႈတေဢမ်ႇလၢတ်ႈၸိုဝ်ႈမၼ်းသဵင်ႈ ဝႃႈလၢတ်ႈၸိုဝ်ႈမၼ်းသဵင်ႈ မၼ်းယၢဝ်းၼႃႇၶႃႈၼေႃႈ။ ၸိုဝ်ႈတဵမ်တဵမ်မၼ်းတႄႉ ဢႃႇယႃႇတူဝ်ႇလႃႇ ဢႃႇလီႇ ၶႃႇမေႇၼီႇဢီႇ ၼႆၶႃႈၼေႃႈ။ ၸိုဝ်ႈမၼ်းယၢဝ်းၼႃႇ ၶႃႈၵေႃႈလႄႈ ဢႃႇယႃႇတူဝ်ႇလႃႇၼႆႉ မၼ်းတေငၢႆႈသူၺ်ႇဢိတ်းၼၼ်ႉၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉ မၼ်းၶဵၼ်ဢွၵ်ႇမႃး ဝႃႈမၼ်းတႅမ်ႈဢွၵ်ႇမႃးၼႂ်းၼႃႈၾဵတ်ႉပုၵ်ႉၶွင်မၼ်းၶႃႈၼေႃႈ။ မၼ်းၵေႃႈလၢတ်ႈဝႃႈ ဢႃႇယႃႇတူဝ်ႇလႃႇ ယွမ်းသုမ်းႁႄ ပွၵ်ႈၵမ်းၼႆႉ ယဝ်ႉၵေႃႈ ဢုပ်ႇလွင်ႈၵိုတ်းလိုဝ်ႈလွင်ႈၼိဝ်းၶလီးယႃး ပေႃးႁဵတ်းၸိူင်ႉၼၼ်တႄႉ မၼ်းတေၸၢင်ႈႁဵတ်းႁႂ်ႈတင်းသွင်ၽၢႆႇၵိုတ်းမၢင်တိုၵ်းလႆႈၼႃႇ။ ပေႃးဢမ်ႇႁဵတ်းၸိူင်ႉၼၼ်ၼႆ တၢင်းယိူၼ်ႉၵၼ်ႈဢမေႇရိၵၢၼ်ႇၵေႃႈ ၸၢင်ႈသုတ်းသဵင်ႈၼႆၶႃႈ ဝႃႈၼေႃႈ ဝႃႈၼေႃႈ။ ပွင်ႇဝႃႈ ဢမေႇရိၵၢၼ်ႇၼႆႉ မၼ်းတေႁႃငိူၼ်ႈႁႃႁွႆးမၼ်း တႃႇတေတိုၵ်းဢီႇရၢၼ်းယူႇယဝ်ႉၶႃႈၼေႃႈ။ ၵူၺ်းၵႃႈ မၼ်းတေငိူၼ်ႈႁွႆးမၼ်း ၸွင်ႇတေပႆၵိုင်ႉၵၢင်ႉပၼ် ငဝ်းလၢႆးမၼ်းတေပၼ် သင်ဝႃႈၵႂႃႇတိုၵ်း တူၺ်းၼင်ႇၶႄႇၶဝ် ရတ်ႉသျႃးၶဝ် ၸွင်ႇတေၶဝ်ႈမႃး။ ပေႃးဢမေႇရိၵၢၼ်ႇၵႂႃႇတိုၵ်းဢီႇရၢၼ်းလႄႈ ၶႄႇၶဝ် ရတ်ႉသျႃးၶဝ် ၶဝ်ႈမႃးၵေႃႈ ပွင်ႇဝႃႈပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်။ ၵူၺ်းၵႃႈ ဢမေႇရိၵၢၼ်ႇၶဝ်သမ်ႉ ၶဝ်ဢမ်ႇပႆႇၶႂ်ႈမၼ်းပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်။ သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ ၸႂ်ႉႁႅင်းသိုၵ်းၶဝ်ႈၸွႆႈၶႃႈၼေႃႈ။ သမ်ႉမိူဝ်ႈလဵဝ်တႄႉ ဢၼ်တၢင်းဢိတ်ႇသရေးတႄႉ ပႂ်ႉၵႂၢမ်းတွပ်ႇတီႈဢမေႇရိၵၢၼ်ႇၵူၺ်း မႃး ပေႃးဝႃႈ ဢမေႇရိၵၢၼ်ႇၼႆႉ ၶဝ်ႈမႃးယုင်ႈၸွမ်းၵၢၼ်သိုၵ်းပွၵ်ႈၵမ်းၼႆႉၼႆ ပွင်ႇဝႃႈ ဢီႇရၢၼ်းၼၼ်ႉတိုၼ်းသုမ်းၼႃႇ။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉ တေႃႇႁႂ်ႈဢမေႇရိၵၢၼ်ႇသုမ်းၵႂႃႇသေတႃႉ သင်ၸိူဝ်ႉဝႃႈ မၼ်းပႃးၶဝ်ႈမႃး ၶႄႇၶဝ် ရတ်ႉသျႃးၶဝ် ၵဝ်းလီၼိူဝ်ၶဝ် ပႃႇၵိသထၢၼ်ႇၶဝ် ၸိူဝ်းၼႆႉ ၶိုဝ်းၵေႃႈ မၼ်းတိုၼ်းတေပဵၼ်ပၢင်တိုၵ်းၼိဝ်းၶလီးယႃး တေပဵၼ်သူင်ၶရၢမ်းလူၵ်ႈၼၼ်ႉၶႃႈၼေႃႈ၊ တေပဵၼ်ပၢင်တိုၵ်းလူင်လုမ်ႈၾႃႉပွၵ်ႈၵမ်းသၢမ်။ ဢၼ်ၼၼ်ႉၵေႃႈ ဢမေႇရိၵၢၼ်ႇၶဝ်ၼႆႉ တေလႆႈတူၺ်းလီလီ ငဝ်းလၢႆးမၼ်း ယွၼ်ႉပိူဝ်ႈၶဝ်ၼႆႉ ပဵၼ်ပီႈယႂ်ႇၶွင်ပိူၼ်ႈ ၼႂ်းလုမ်ႈၾႃႉၼႆႉၶႃႈၼေႃႈ။ ၼႂ်းၵမ်ႇၽႃႇၼႆႉ ၶဝ်ပဵၼ်ဝႆႉမၢႆၼိုင်ႈ ၶဝ်ၵေႃႈတေလႆႈသတိတီႈၼႆႈ။ ၵူၺ်းၵႃႈ ၼေႇတၼ်ႇယႃႇႁူႇတႄႉ မၼ်းၵေႃႈ တိုၼ်းလၢတ်ႈဝႃႈ တိုၼ်းၸိုဝ်ႈမႃးၵေႃႈယဝ်ႉ တိုၼ်းတေပွႆႇႁႂ်ႈ ဢႃႇယႃႇတူဝ်ႇလႃႇၼႆႉ ယူႇၵႂႃႇဢမ်ႇလႆႈယဝ်ႉ ၼႆၼၼ်ႉၶႃႈၼေႃႈ။ ပေႃးဝႃႈ ဢႃႇယႃႇတူဝ်ႇလႃႇၼႆႉ ပႆႇၵွႆၼႃႇ ပေႃးဝႃႈပႆႇတၢႆၼေႃႈ ပေႃးဝႃႈပႆႇၼႅၼ်ႈၸွၼ်ႈမၼ်းၼႆ မၼ်းပႆႇယဝ်ႉၼၼ်ႉၶႃႈၼေႃႈ။ ပေႃးဝႃႈတၢႆၼႆ ၼႂ်းတိၵ်ႉတွၵ်ႉၼႃႇ မီးတၢင်းၽိတ်းၶႃႈၼႃႇ ၶဝ်ၵႆႉပိၵ်ႉၵၼ်ၼေႃႈ။ ၵေႃႈလႄႈဝႃႈ ၼႅၼ်ႈၸွၼ်ႈမၼ်းၶႃႈၼႃႇ ၼႅၼ်ႈၸွၼ်ႈၼႆႉ တေပဵၼ်ၵႂၢမ်းႁၢင်ႈၸႂ်ဢွၼ်ႇၼေႃႈ။ ၵေႃႈဝႃႈ ဢႃႇယႃႇတူဝ်ႇလႃႇၼႆႉ ၼႅၼ်ႈၸွၼ်ႈမၼ်းတႄႉၵေႃႈ ၶဝ်တေၶိုၼ်းပိၼ်ႇၽူႈၼမ်းမိူင်းဢီႇရၢၼ်း ယဝ်ႉၵေႃႈ ဢဝ်ဢႃႇၼႃႇၼႆႉ ၶိုၼ်းဢၢပ်ႈပၼ် ၸိူဝ်ႉလုၵ်ႈလၢၼ်ၸဝ်ႈႁေႃၶမ်း မိူဝ်ႈၵူႈပွၵ်ႈပူၼ်ႉမႃးၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ မၼ်းၵိုတ်းဝႆႉ လုၵ်ႈၸဝ်ႈႁေႃၶမ်းၼၼ်ႉၵေႃႈ ႁွင်ႉဝႃႈၸဝ်ႈၸၢႆးၶႃႈၼေႃႈ။ ဝႃႈၸဝ်ႈႁေႃၶမ်းၼႆႉ မၼ်းမီးဢႃႈ ၵူၺ်းၵႃႈ လုၵ်ႈၸဝ်ႈႁေႃၶမ်းၼႆႉ ယင်းတိုၵ်ႉမီးၶႃႈၼႃႇ။ လုၵ်ႈၸဝ်ႈႁေႃၶမ်းၼႆႉ ယင်းတိုၵ်ႉမီး ဢၼ်ႁွင်ႉဝႃႈၸဝ်ႈၸၢႆးၼႆႉ ပၢႆႈဢွၵ်ႇၼွၵ်ႈမိူင်းဝႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈ ဢၼ်ပဵၼ်ၸဝ်ႈၸၢႆးၼႆႉၵေႃႈ ယူႇၼွၵ်ႈမိူင်းသေလႄႈ တိုၵ်းသူၼ်းၵူၼ်းမိူင်းၶွင်မၼ်း ယဝ်ႉၵေႃႈ ႁႂ်ႈတုၵ်းယွၼ်း ႁႂ်ႈဢမေႇရိၵၢၼ်ႇၼႆႉ ၶဝ်ႈမႃးၸိမ်ၸွမ်းၵၢၼ်သိုၵ်းပွၵ်ႈၵမ်းၼႆႉၼေႃႈ၊ ႁႂ်ႈဢမေႇရိၵၢၼ်ႇၼႆႉ တႅပ်းတတ်းသဵၼ်ႈၸႂ် ယဝ်ႉၵေႃႈ ၶဝ်ႈမႃး ၶဝ်ႈပၢင်တိုၵ်းၸွမ်းဢိတ်ႇသရေးၼေႃႈ၊ ၸုင်မိုဝ်းၵၼ်တင်းဢိတ်ႇသရေးသေလႄႈ တၢင်းၽၢႆႇသၽႃးၶွင်ဢမေႇရိၵၢၼ်ႇၶဝ်ၵေႃႈ ႁၢမ်ႈဝႆႉ မၢင်ၽၢႆႇၼၼ်ႉၶႃႈၼႃႇၼေႃႈ ဝႃႈယႃႇပေႁႂ်ႈၶဝ်ႈၸွမ်းပၢင်တိုၵ်းဢၼ်ၼႆႉ မၼ်းပဵၼ်ပၢင်တိုၵ်းဢိတ်ႇသရေးလူင် မၼ်းၵဵဝ်ႇၶွင်ႈၸွမ်းဢမေႇရိၵၢၼ်ႇၼေႃႈ။ မိူၼ်ၸိူင်ႉပၢင်တိုၵ်းယူႇၶရဵၼ်း ဢဝ်ၵူၼ်းမိူင်းဢမေႇရိၵၢၼ်ႇၶဝ်ၼႆႉ သၢၼ်ၶတ်းဢႆႈ ၵမ်းလိုၼ်းမႃး တူဝ်ႇၼႄႇထရမ်ႉၵေႃႈ ၵိုတ်းလွင်ႈၸွႆႈထႅမ်ယူႇၶရဵၼ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ လွင်ႈၸွႆႈထႅမ်ဢိတ်ႇသရေးၼၼ်ႉၵေႃႈ ၵူၼ်းမိူင်းဢမေႇရိၵၢၼ်ႇၶဝ် သုၼ်ႇၼိုင်ႈၶႃႈၼေႃႈ ဢမ်ႇၸႂ်ႈတင်းသဵင်ႈၵေႃႈ သုၼ်ႇၼိုင်ႈၼႆႉ ဢမ်ႇလူဝ်ႇၸွႆႈဢိတ်ႇသရေးၼႆႉ မၼ်းပဵၼ်ၵူၼ်းၵေႃႉၵႂႃႇယိုဝ်းပိူၼ်ႈတၢင်းလူင် ၵေႃႈယွၼ်ႉမၼ်းပွႆႇမၼ်းၼႃႇ ပေႃးမၼ်းပေႉၵေႃႈ မၼ်းတေယူႇ၊ ပေႃးမၼ်းပေႉၵေႃႈ မၼ်းတေသုမ်းၵေႃႈလဵဝ်ၼႆ ယႃႇပေၵႂႃႇယုင်ႈမၼ်းၼႆၶႃႈၼေႃႈ။ ၼႂ်းၵႂၢမ်းမၢႆၶွင်ၵူၼ်းမိူင်းဢမေႇရိၵၢၼ်ႇ ဢၼ်ၼၼ်ႉ မၼ်းၵေႃႈပဵၼ်သွင်ၵိူင်းၶႃႈၼႃႇ။ ပေႃးထႅင်ႈၵိူင်းၼိုင်ႈၼႆႉ ၶဝ်သမ်ႉဝႃႈ ပေႃးဝႃႈဢမေႇရိၵၢၼ်ႇဢမ်ႇၸွႆႈဢိတ်ႇသရေး ပေႃးဢိတ်ႇသရေးသုမ်းၵႂႃႇ ဝၼ်းတၢင်းၼႃႈၼႆႉ တႃဝၼ်းဢွၵ်ႇၵၢင်ၼႆႉ မၼ်းတေပဵၼ်မုသလိမ်ႇၶဝ်ယိုတ်းလႆႈမူတ်းဢႃႇ။ မုသလိမ်ႇၸိူဝ်းၶဝ်မီးဢႃႇၼႃႇၸိူဝ်းၼႆႉၵေႃႈ ၶဝ်တေၵႂႃႇၸူးၶႄႇၶိုၼ်းမူတ်းဢႃႇ။ ၵႂႃႇၸူးၶႄႇ ၵႂႃႇၸူးရတ်ႉသျႃး ဢမေႇရိၵၢၼ်ႇၼႆႉ တေဢမ်ႇၺႃးသင်ဢႃႇ။ ၸိူင်ႉႁိုဝ်မႃးၵေႃႈ တိုၼ်းလူဝ်ႇလႆႈၸွႆႈဢိတ်ႇသရေးၼႃႇ။ ၵူၼ်းမိူင်းၶွင်ဢမေႇရိၵၢၼ်ႇ မၼ်းမီးသွင်ၵိူင်း။ ပေႃးႁဝ်းၶႃႈထတ်းတူၺ်းၵေႃႈ မၼ်းၵေႃႈတေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ႁဝ်းၶႃႈဢမ်ႇၸႂ်ႈၵူၼ်းမိူင်းဢမေႇရိၵၢၼ်ႇ ဢမ်ႇၸႂ်ႈၵူၼ်းမိူင်းဢိတ်ႇသရေး ႁဝ်းၶႃႈပဵၼ်ၵူၼ်းမိူင်းတႆး။ ပေႃးႁဝ်းၶႃႈမႃးထတ်းတူၺ်းၵေႃႈ မိူၼ်ၸိူင်ႉၼၼ်ၵူၺ်းၶႃႈၼေႃႈ။ သင်ၸိူဝ်ႉဝႃႈ ပၢင်တိုၵ်းဢိတ်ႇသရေးၼႆႉ ဢမေႇရိၵၢၼ်ႇၼႆႉ ဢမ်ႇၸွႆႈၼႆ ဝၼ်းတၢင်းၼႃႈမႃးၼႆႉ မိူင်းတီႈတေယုမ်ႇယမ်ဢမေႇရိၵၢၼ်ႇ မိူင်းတီႈတေႁဵတ်းၵေႃႉဢမေႇရိၵၢၼ်ႇၼၼ်ႉ မၼ်းတေဢမ်ႇမၼ်ႈၸႂ်ၼိူဝ်ဢမေႇရိၵၢၼ်ႇယဝ်ႉ။